မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 11 လိူၼ်ထီႉ 2 2020 ၼႆႉၼေႃႈ၊ ပီတႆးၶႃႈ 2114 ၼႆႉၶႃႈ။ ဝၼ်းဢင်းၵၢၼ်းၼႆႉၼေႃႈ၊ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 10 မူင်းၼႆႉၼေႃႈ 25 ၼႃးထီး ၵေႃႈမႃးထူပ်းမႃးၺႃးၵၼ်ၼႆႉ လင်ၶႃႈ ၸဝ်ႈယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ မၢၵ်ႇလူင်ၼႆႉ တူၵ်းၶဝ်ႈတီႈၼႂ်းၸႄႈဝဵင်းၵျွၵ်ႉတွင်ႇ လႄႈ ၸၢၵ်ႈမၢၵ်ႇတႅၵ်ႇတိူဝ်ႉ ၸပ်းၵူၼ်းမိူင်းတၢႆၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 2020 ပူၼ်ႉမႃးၼၼ်ႉၼႆႉၼေႃႈ သိုၵ်းမၢၼ်ႈယိုဝ်းၵွင်ႈလူင် ၶဝ်ႈၵႂႃႇတီႈၼႂ်းဝၢၼ်ႈမူႇသလိမ်ႇ ၸႄႈဝဵင်းၵျွၵ်ႉတွင်ႇ မိူင်းရၶႅင်ႇ ဢမ်ႇထၢတ်ႇဢမ်ႇဝၢႆးသေ ၸၢၵ်ႈမၢၵ်ႇတႅၵ်ႇတိူဝ်ႉ ၸပ်းၺႃးၵူၼ်းမိူင်းၼႂ်းပိုၼ်ႉတီႈ တၢႆၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈယၢမ်းၵၢင်ၼႂ်ၸဝ်ႉ မွၵ်ႈ 4 မူင်းၼၼ်ႉၼေႃႈ မၢၵ်ႇလူင်တူၵ်းသႂ်ႇတီႈၼႂ်းဝၢၼ်ႈႁဝ်းၶႃႈလႄႈ ၸၢၵ်ႈမၢၵ်ႇတႅၵ်ႇတိူဝ်ႉ ၸပ်းၺႃးဝူဝ်းတၢႆၼိုင်ႈတူဝ် ၵူၼ်းမၢတ်ႇၸဵပ်းသီႇၵေႃႉ လူႉတၢႆၼိုင်ႈၵေႃႉ ႁိူၼ်းလူႉၵွႆသီႇလင်။ ၵူၼ်းမိူင်းဢၼ်တၢႆၼၼ်ႉၼႃႇ ပဵၼ်လုၵ်ႈဢွၼ်ႇ ဢႃႇယု 15 ပီ။ မၢၵ်ႇလူင်ဢၼ်တူၵ်းတီႈၼႂ်းဝၢၼ်ႈႁဝ်းၼႆႉ ပဵၼ်တပ်ႉၽၢႆႇၼမ်ႉသိုၵ်းမၢၼ်ႈ ဢၼ်မီးၼႂ်းၵႄႈၵၢင် ၵလႃးတၢၼ်ႇၼၼ်ႉၼႃႇ ပိုတ်းယိုဝ်းမႃးယွၼ်ႉသင်လႄႈ ပိုတ်းယိုဝ်းၶဝ်ႈၼႂ်းဝၢၼ်ႈၼႆၼၼ်ႉ ဢမ်ႇလႆႈႁူႉၸွမ်း လွင်ႈတၢင်းမၼ်းသင်ၼႃႇ။ ၵူၼ်းမိူင်းၸိူဝ်းမၢတ်ႇၸဵပ်းၼၼ်ႉၼႃႇ လႆႈသူင်ႇၵႂႃႇ ယူတ်းယႃတူဝ်တီႈႁူင်းယႃလူင် ဝဵင်းၵျွၵ်ႉတွင်ႇၼႆယဝ်ႉ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 2020 ပူၼ်ႉမႃးၼၼ်ႉၵေႃႈဝႃႈ ယၢမ်းၵၢင်ၶမ်ႈ မွၵ်ႈ 7 မူင်းၼၼ်ႉၼႃႇ တပ်ႉၽၢႆႇၼမ်ႉသိုၵ်းမၢၼ်ႈၼႃႇ ယိုဝ်းၵွင်ႈၶဝ်ႈတီႈၼႂ်းငွႆႈတွင်ႇ ဢိူင်ႇငလၢၼ်းပိၼ်ႇ ၸႄႈဝဵင်းမိူင်းပူးတီးတွင်ႇ မၢၵ်ႇၵွင်ႈ တိူဝ်ႉၸပ်းၺႃး ၼၢင်းယိင်းၵေႃႉၼိုင်ႈၼႆယဝ်ႉ။ ယွၼ်ႉသိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ႁၢဝ်ႈႁႅင်းဝႆႉသေ ႁဵတ်းႁႂ်ႈ ပေႃႈမႄႈၵူၼ်းမိူင်း လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးသိုၵ်းသိူဝ် တင်းၼမ်မီးမွၵ်ႈ 1000 ပၢႆၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းရၶႅင်ႇ AA လႄႈ သိုၵ်းလူင်ပွင်ၸိုင်ႈမၢၼ်ႈၼႆၼေႃႈ ၵေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်းၼႆၼေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းရၶႅင်ႇၼၼ်ႉ လႆႈပၢႆႈၽၢတ်ႇယၢၼ်ႁိူၼ်းယေး လႆႈပၢႆႈၽေးသိုၵ်းသိူဝ်ၼႆၼေႃႈ ၵေႃႈတင်းၼမ်မီးယူႇမွၵ်ႈ 1000 ပၢႆၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၼႆၼေႃႈ ယိၼ်းမွၵ်ႇၸႂ်ၸွမ်း ပီႈၼွင်ႉၸၢဝ်းၶိူဝ်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၶဝ်ၼႆၼေႃႈ ဢဝ်မၢၵ်ႇလူင်ယိုဝ်းၶဝ်ႈမႃးတီႈၼႂ်းဝၢၼ်ႈသေလႄႈ ႁဵတ်းႁႂ်ႈဝူဝ်းတၢႆၼိုင်ႈတူဝ်ၼႆၼေႃႈ ၵူၼ်းမိူင်း လႆႈမၢတ်ႇၸဵပ်းၵႂႃႇသီႇၵေႃႉလႄႈ လႆႈလူႉတၢႆၵႂႃႇၼိုင်ႈၵေႃႉၼႆၼေႃႈ ႁိူၼ်းၵေႃႈလႆႈလူႉလႅဝ်ၵႂႃႇတႃႇသီႇလင်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇမိူဝ်ႈဝႃးၼႆႉၼႆၼေႃႈ ပဵၼ်ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆၼေႃႈ။ ဢိင်ဢဝ်ၶၢဝ်ႇမႃးတီႈ ၶၢဝ်ႇၶွင်ဝႅပ်ႉသၢႆႉၶွင်တႆးလွတ်ႈလႅဝ်းၼႆၼေႃႈ။ ဢၼ်ၼႆႉၵေႃႈ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇလူင်ၶဝ်ႈမႃးၼႂ်းဝၢၼ်ႈ လႆႈႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တီႈယူႇၼႂ်းမိူင်းရၶႅင်ႇၼႆၼေႃႈ ၵေႃႈလႆႈလူႉတၢႆၵႂႃႇၼိုင်ႈၵေႃႉလႄႈ မၢတ်ႇၸဵပ်းသီႇၵေႃႉၼႆၼေႃႈ။ ဝူဝ်းၵေႃႈ လႆႈတၢႆၵႂႃႇၼိုင်ႈတူဝ်ၼႆၼေႃႈ။ ဢၼ်ၼႆႉၶႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇပႆႇမီးလွင်ႈလွတ်ႈၽေးလႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆၼေႃႈ။ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်း လႆႈလူႉလႆႈတၢႆၼႆႉ လႆႈပၢႆႈၽၢတ်ႇယၢၼ်ႁိူၼ်းယေး လႆႈပၢႆႈၽေးသိုၵ်းသိူဝ်ၼႆႉၵေႃႈ မႃးပီယၢဝ်း ၶၢဝ်းႁိုင် ၶၢဝ်းတၢင်း 70 ပီပၢႆယဝ်ႉၶႃႈ ပီႈၼွင်ႉတႆးႁဝ်းၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ဢိင်မႃးတီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉမိူၼ်ၵၼ်ၶႃႈ။ ဢေႃႈၶႃႈ။ သိုၵ်းမၢၼ်ႈဢဝ်မၢၵ်ႇလူင်ပိုတ်းယိုဝ်းသႂ်ႇ ၼႂ်းၼႃႈတီႈၵုမ်းၵမ် ႁူမ်းတုမ်ၸိူဝ်ႉၸၢတ်ႈယၢင်း KNU ၼႆႉၼေႃႈ တင်ႈတႄႇမိူဝ်ႈဝၼ်းထီႉ 3 လိူၼ်ထူၼ်ႈ 2 2020 တေႃႇထိုင်ဝၼ်းထီႉ 8 လိူၼ်ထူၼ်ႈ 2 2020 ၼႆႉၼေႃႈ ၼႂ်းၶၢဝ်းတၢင်း 6 ဝၼ်းၼႆႉၵူၺ်းၼႆႉၼေႃႈ သိုၵ်းမၢၼ်ႈဢဝ်မၢၵ်ႇလူင်ပိုတ်းယိုဝ်းသႂ်ႇ ၼႂ်းၼႃႈတီႈၵုမ်းၵမ် တပ်ႉၸုမ်း 5 ႁူမ်းတုမ်ၸိူဝ်ႉၸၢတ်ႈယၢင်း KNU ဢမ်ႇယွမ်း 60 လုၵ်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈ ဢၼ်ယူႇသဝ်းႁိမ်းႁွမ်းၼၼ်ႉၼႃႇ မွၵ်ႈ 300 ပၢႆ လႆႈပႅတ်ႈႁိူၼ်းပႅတ်ႈယေးသေ ၶၢႆႉၵႂႃႇ ယူႇသဝ်းဝႆႉတီႈလွတ်ႈၽေးယဝ်ႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ သိုၵ်းမၢၼ်ႈပူၼ်ႉပႅၼ် လိၵ်ႈႁူမ်ႈမၢႆ ၵိုတ်းယိုဝ်း ၸိုင်ႈမိူင်းပတ်းပိုၼ်ႉ NCA သေ ဢဝ်လူၼ်းၼႆႉၼေႃႈ ဢဝ်လူၼ်းၵေႃႈ ပွႆႇမိၼ် သွပ်ႇၶဝ်ႈၼႃႈတီႈၵုမ်းၵမ် တပ်ႉၸုမ်း 5 ႁူမ်းတုမ်ၸိူဝ်ႉၸၢတ်ႈယၢင်း KNU မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 2020 ပူၼ်ႉမႃးၼၼ်ႉၼႃႇ တပ်ႉၸုမ်း 5 ႁူမ်းတုမ်ၸိူဝ်ႉၸၢတ်ႈယၢင်း KNU တႅမ်ႈလိၵ်ႈသၢၼ်ၶတ်းသူင်ႇၵႂႃႇ ပၼ်ၽၢႆႇသိုၵ်းမၢၼ်ႈယူႇၼႆယဝ်ႉ။ ပူဝ်ႇမူးသေႃးၵလေးတူဝ်ႇၼႆႉၼေႃႈ ယင်းသိုပ်ႇလၢတ်ႈထႅင်ႈဝႃႈ ၼႂ်းပီ 2018 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈဢဝ်လူၼ်း ပွႆႇမိၼ်သွပ်ႇၶဝ်ႈ ၼႂ်းၼႃႈတီႈၵုမ်းၵမ်ႁဝ်းၶႃႈ မၢင်တီႈၵူၺ်း။ ၼႂ်းပီ 2019 သမ်ႉ ယိင်ႈၶႅၼ်းၼမ်မႃးသေၵဝ်ႇ။ ထိုင်မႃးပီ 2020 ၼႆႉၵေႃႈ သိုၵ်းမၢၼ်ႈဢဝ်လူၼ်း ပွႆႇမိၼ်သွပ်ႇၶဝ်ႈထႅင်ႈ ဝႃႈၼႆ။ သင်ႁဵတ်းၸိူင်ႉၼႆၵႂႃႇတိၵ်းတိၵ်း ၸၢင်ႈတုမ်ႉတိူဝ်ႉ လွင်ႈယုမ်ႇယမ် ၼႂ်းၵႄႈၵၢင်သွင်ၽၢႆႇသေ ပၢင်တိုၵ်းယိင်ႈၶႅၼ်း တေသိုပ်ႇပဵၼ်မႃးထႅင်ႈ ဝႃႈၼႆ။ ၼႂ်းလိၵ်ႈႁူမ်ႈမၢႆ NCA ၼၼ်ႉ လၢတ်ႈဝႆႉဝႃႈ ၽွင်းယၢမ်းတိုၵ်း ႁဵတ်းသၢင်ႈလွင်ႈငမ်းယဵၼ်၊ ၽွင်းယၢမ်းၵိုတ်းတိုၵ်းယိုဝ်း လႄႈ ၽွင်းယၢမ်းတိုၵ်ႉၶူပ်းထူပ်းဢုပ်ႇဢူဝ်းၵၼ် လွင်ႈၵၢၼ်မိူင်းယူႇၼႆႉ ၽၢႆႇၼိုင်ႈလႄႈၽၢႆႇၼိုင်ႈ တေဢမ်ႇလႆႈသွပ်ႇၶၢဝ်ႇၵၼ် ဝႃႈၼႆ။ လူင်ပွင်ၸိုင်ႈတင်း ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆႉ လႆႈလူင်းလၢႆးမိုဝ်း ၵၢၼ်ၵိုတ်းယိုဝ်း လွင်ႈၵိုတ်းယိုဝ်းၸွမ်းၵၼ် မိူဝ်ႈပီ 2012 သေ မိူဝ်ႈပီ 2015 သမ်ႉလူင်းလၢႆးမိုဝ်းလိၵ်ႈႁူမ်ႈမၢႆ ၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ဝႃႈၼႆ။ ဝၢႆးသေလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ယဝ်ႉၵေႃႈ သိုၵ်းမၢၼ်ႈတင်း KNU ၵမ်းၵမ်းပဵၼ်ပၢင်တိုၵ်းၵၼ် ၼႂ်းၼႃႈတီႈၵုမ်းၵမ် တပ်ႉၸုမ်း 5 ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆယဝ်ႉၼႆၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ၵေႃႈ ဢဝ်မၢၵ်ႇလူင်ၼႆႉၼေႃႈ ယိုဝ်းၶဝ်ႈၼႂ်းဝၢၼ်ႈၼႂ်းၼႃး တင်းၼမ်ၼႆႉၼေႃႈ ၵေႃႈႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၵေႃႈပီႈၼွင်ႉယၢင်းၶဝ်ၼႆႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးသိုၵ်းသိူဝ်ၼႆႉၼေႃႈ မွၵ်ႈ 300 ပၢႆၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီမွၵ်ႇၸႂ်ၸွမ်းတႄႉတႄႉဝႃႈဝႃႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈဢွၼ်ၵၼ်ၼႆႉၼေႃႈ ပၢႆႈၽေးသိုၵ်းသိူဝ် ယူႇၵူႈမိုဝ်ႉၵူႈဝၼ်းၼႆႉၼေႃႈ ၵေႃႈဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ တီႈၼိုင်ႈယဝ်ႉၵေႃႈတီႈၼိုင်ႈ မိူင်းၼိုင်ႈယဝ်ႉၵေႃႈမိူင်းၼိုင်ႈၼႆႉၼေႃႈ ၼႆႉၵေႃႈ လီလႆႈ ႁူႉတူဝ်ႁင်းၽႂ်ႁင်းမၼ်း ပွင်ႇၸႂ်ႁင်းၽႂ်ႁင်းမၼ်းသေလႄႈ မႃးႁူမ်ႈႁွမ်းၵၼ်လႆႈယဝ်ႉၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ် ဢမ်ႇဝႃႈ တေပဵၼ်ၸၢဝ်းၶိူဝ်းလႂ်ၼႆႉၼေႃႈၶႃႈ လူဝ်ႇမႃးႁူမ်ႈႁွမ်းၵၼ်သေလႄႈ ဢွၼ်ၵၼ်လိုပ်ႈတိုၵ်းၽူႈၶဵၼ်ၼႆႉၼေႃႈ ႁႂ်ႈဢွၵ်ႇၵႂႃႇပႅတ်ႈၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ၼင်ႇႁိုဝ်တေလႆႈမႃးၶိုၼ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ မိူင်းႁူမ်ႈတုမ်ၽႅတ်ႇတရႄႇ တီႈယဵၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ဢုပ်ႉပိူင်ႇဝၢၼ်ႈမိူင်းႁင်းၶေႃၼႆႉၼေႃႈ ဝၢၼ်ႈမိူင်းၽႂ်မၼ်းၼႆႉၼေႃႈ ၵေႃႈတေလီတႄႉတႄႉၶႃႈ။ ၵွပ်ႈဝႃႈႁဝ်းၶႃႈ တေလႆႈၶိုၼ်းမႃးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၼႆႉၵေႃႈ ဢမ်ႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၼႆႉ ၵွပ်ႈဝႃႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇၼၢတ်ႈလႄႈ ဢႃႇၼႃႇဢေႃးၸႃႇၼေႃႈ ၵေႃႈယူႇဝႆႉတီႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ် တင်းသဵင်ႈတင်းမူတ်းယဝ်ႉၼႆႉၼေႃႈ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၵေႃႈ ႁုပ်ႈသိမ်းဢဝ်ၼႆႉၼေႃႈ ဢႃႇၼႃႇ ၼႂ်းမိူင်းသၼ်လွႆၸိုင်ႈတႆးႁဝ်း တင်းသဵင်ႈတင်းမူတ်းၼႆႉၼေႃႈ ၵေႃႈဝႆႉတီႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ် ၸုမ်းလဵဝ်ၵူၺ်းၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၵူႈၸၢဝ်းၶိူဝ်းၼႆႉၵေႃႈ တိုၵ်ႉၶတ်းၸႂ်ယူႇ ႁင်းၽႂ်ႁင်းမၼ်းၼႆႉၼေႃႈ ၼင်ႇတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ။ ၵူၺ်းၵႃႈ မၼ်းၵေႃႈဢမ်ႇငၢႆႈၼႆႉၼေႃႈ တႃႇတေလႆႈမႃးၶိုၼ်း ၼၼ်ႉၵေႃႈ ႁဝ်းၶႃႈ လူဝ်ႇလႆႈၽွမ်ႉၵၼ်ၼႆႉၼေႃႈ။ သင်ႁဝ်းၶႃႈ ဢမ်ႇၽွမ်ႉၵၼ်ၵေႃႈ ဝူၼ်ႉဝႃႈ တေယၢပ်ႇတႄႉတႄႉၼႆႉၼေႃႈ တႃႇတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶဝ်လႄႈ သုၼ်ႇတႅပ်းတတ်းႁင်းၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈပွင်ႇၸႂ်သေလႄႈ မႃးၽွမ်ႉႁူမ်ႈၵၼ်လႆႈယဝ်ႉၶႃႈ။ ႁဝ်းၶႃႈ ယႃႇပေပႂ်ႉၶိင်ႇပႂ်ႉယၢမ်း မၼ်းယူႇတိၵ်းတိၵ်းၼႆႉၼေႃႈ။ ၵွပ်ႈဝႃႈ ၶၢဝ်းယၢမ်း ဢမ်ႇပႂ်ႉႁဝ်းၶႃႈယဝ်ႉၼႆႉၼေႃႈ။ ၶၢဝ်းယၢမ်းၵေႃႈ ပီ 2019 ၵေႃႈပူၼ်ႉၵႂႃႇ ႁွတ်ႈမႃး ပီ 2020 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်း လႆႈပွင်ႇၸႂ်ႁူႉတူဝ် ႁင်းၽႂ်ႁင်းမၼ်းၼႆႉၼေႃႈ ဝႃႈႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ ႁဝ်းၶႃႈ လူဝ်ႇလႆႈပွင်ႇၸႂ်ၵၼ်လႆႈယဝ်ႉၼႆႉ။ ႁဝ်းၶႃႈ ယႃႇပေဝူၼ်ႉၵႂၢင်ႈယူႇၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈပွင်ႇၸႂ်သေလႄႈ မႃးႁူမ်ႈႁွမ်းၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၵေႃႈ ႁဝ်းၶႃႈမႃး တူၺ်းထႅင်ႈၶၢဝ်ႇၼိုင်ႈၼႆႉ ၼႆႉၵေႃႈ ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆႉၼေႃႈ။ ၵူၺ်းၵႃႈ မီးၶႂၢမ်းထၢမ်ၼႆႉၼေႃႈ ၵေႃႈ တၢမ်းမႃးမိူၼ်ၵၼ်ၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈၵေႃႈ တေႁွင်ႉဝႃႈဝၼ်း မိူၼ်ၼင်ႇငဝ်းၸိုင်ႈလွႆတႆးလႅင်းၼႆႉၵေႃႈ တေႁွင်ႉဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေႁွင်ႉဝႃႈ ဝၼ်းၶိူဝ်းတႆးၼႆႉၼေႃႈ။ မၢင်ၵေႃႉမၢင်ၵူၼ်းၵေႃႈ သမ်ႉတေႁွင်ႉဝႃႈ ဝၼ်းမိူင်းတႆးၼႆႉၼေႃႈ။ ဢၼ်ၼႆႉၶႃႈ တေႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝူၼ်ႉၵႂၢင်ႈဝႆႉၼႆႉၼေႃႈ။ ၵွပ်ႈဝႃႈ ဢမ်ႇႁူႉဝႃႈ တေႁွင်ႉဝႃႈၸိူင်ႉႁိုဝ်ၼႆႉၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးလီႁႃႉ ဢမ်ႇၼၼ်ၵေႃႈ တေႁွင်ႉဝႃႈ ဝၼ်းမိူင်းတႆးလီႁႃႉၼႆႉၼေႃႈ။ ဢမ်ႇၼၼ်ၵေႃႈ တေႁွင်ႉဝႃႈ ဝၼ်းၶိူဝ်းတႆးလီႁႃႉၼႆႉၼေႃႈ။ ဢေႃႈၶႃႈ ၵေႃႈမႆႈပေႃးၶႃႈ မႃးတေ မႃးထတ်းသၢင်တူၺ်းၼႆႉၼေႃႈ။ သင်ဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼေႃႈ ဢၼ်ၼႆႉၵေႃႈ မၢႆၶႂၢမ်းဝႃႈ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ တေထွမ်ႇလီဢိတ်းၼိုင်ႈၼႆႉၼေႃႈ။ ၵွပ်ႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႁႂ်ႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ တီႈဢၼ်မႃးၶဝ်ႈႁူမ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉၵေႃႈ တေလီၸႂ်ၼႆႉၼေႃႈ။ တေၵေႃႈ တေ ၶႅမ်ႉလႅပ်ႈဢိတ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼေႃႈ ၵေႃႈ လီယူႇၼႆႉၼေႃႈ။ သင်ၶႃႈ တေႁွင်ႉဝႃႈ ဝၼ်းၶိူဝ်းတႆးၼႆႉၼေႃႈ။ ပေႃးႁွင်ႉဝၼ်းၶိူဝ်းတႆးၼႆႉၵေႃႈ ပေႃးၶႃႈမႃးတူၺ်း ၵေႃႈတေပဵၼ်လွင်ႈလီတႃႇပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ၵွပ်ႈဝႃႈ ဝၼ်းၶိူဝ်းတႆးၼႆႉၼေႃႈ။ ၵူၺ်းၵႃႈ ပီႈၼွင်ႉၸၢဝ်းၶိူဝ်းမိူင်း ယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သမ်ႉတေဢမ်ႇပေႃးၶႂ်ႈထုၵ်ႇၸႂ်ၼႆႉၼေႃႈ။ ၵွပ်ႈဝႃႈ ပိူၼ်ႈၵေႃႈမႃးႁူမ်ႈပၢင်ပွႆးႁဝ်းၶႃႈမိူၼ်ၵၼ်ၼႆႉၼေႃႈ။ မၼ်းၼမ်ဝႃႈ တေပဵၼ်ပီႈၼွင်ႉ လၢႆလၢႆၸၢဝ်းၶိူဝ်းမိူၼ်ၵၼ်ၼႆႉၼေႃႈ တီႈမႃးႁူမ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉၼေႃႈ။ သင်ဝႃႈၶႃႈတေႁွင်ႉဝႃႈ ဝၼ်းၶိူဝ်းတႆးၼႆႉၼေႃႈ ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းၶႃႈ လၢႆလၢႆၸၢဝ်းၶိူဝ်းၼႆႉၼေႃႈ တီႈမႃးၶဝ်ႈႁူမ်ႈပၢင်ပွႆးၼႆႉၵေႃႈ ပိူၼ်ႈၵေႃႈ တေဢမ်ႇပေႃးၶႂ်ႈၸူမ်းၼႆႉၼေႃႈ။ သင်ၶႃႈႁွင်ႉဝႃႈ ဝၼ်းၶိူဝ်းတႆးၼႆႉၼေႃႈ ၵွပ်ႈဝႃႈ မၼ်းတေပဵၼ်ပုၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶိူဝ်းလဵဝ်ၵူၺ်းၼႆႉၼေႃႈ။ သင်ၶႃႈဝႃႈ တေမႃးႁွင်ႉဝႃႈ ဝၼ်းမိူင်းတႆးၼႆႉၼေႃႈ ဢၼ်ၼႆႉၵေႃႈ တေဢမ်ႇပႆႇထုၵ်ႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ မိူင်းတႆးႁဝ်းၶႃႈၵေႃႈ ဢမ်ႇပႆႇလႆႈၶိုၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးယူႇသွင်လွင်ႈၵူၺ်းၼႆႉၼေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ဝၼ်းၶိူဝ်းတႆးၼႆႉၼေႃႈ။ သင်ဝႃႈ ဝၼ်းမိူင်းတႆးၼႆႉၵေႃႈ တေဢမ်ႇပႆႇမႅၼ်ႈၼႆႉၼေႃႈ။ ၵွပ်ႈဝႃႈ မိူင်းတႆးၵေႃႈ ဢမ်ႇပႆႇပႃးလႆႈၶိုၼ်းၼႆႉၼေႃႈ။ ဢေႃႈၶႃႈ သင်ဝႃႈ ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈမႃးၶိုၼ်းၼႆႉ မိူဝ်ႈၼၼ်ႉၵေႃႈ ၸင်ႇၵွႆႈႁွင်ႉဝႃႈ ဝၼ်းမိူင်းတႆး လွတ်ႈလႅဝ်းၵွၼ်းၶေႃၼႆႉၼေႃႈ ဢေႃႈၶႃႈ ၸင်ႇၵွႆႈႁွင်ႉၸိူင်ႉၼၼ်ၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေႁွင်ႉဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼေႃႈ ပီႈၼွင်ႉတႆးၶႃႈ။ မၢင်ၵေႃႉတေႁွင်ႉဝႃႈ ဝၼ်းၶိူဝ်းတႆးၼႆႉၼေႃႈ ဢၼ်ၼႆႉၵေႃႈ ၵျိူၵ်ႈၵူၼ်းလႂ် ၸိူင်ႉႁိုဝ်ၼႆႉၵေႃႈ ႁွင်ႉၽႂ်ႁွင်ႉမၼ်းၼႆႉၼေႃႈၶႃႈ ဢမ်ႇလူဝ်ႇမႃးတႅၵ်ႇယႅၵ်ႈၵၼ်ၼႆႉၼေႃႈ တေႁွင်ႉဝႃႈ ဝၼ်းၶိူဝ်းတႆးၼႆႉၵေႃႈ လီယူႇၶႃႈ။ တေႁွင်ႉဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၵေႃႈ လီယူႇမိူၼ်ၵၼ်ၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၵျိူၵ်ႈၸိူင်ႉႁိုဝ်ၼႆႉၵေႃႈ ႁွင်ႉၵႂႃႇၸိူင်ႉၼၼ်ၼႆႉၼေႃႈ ဢေႃႈၶႃႈ။ တေႃႇတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၽၢတ်ႇယၢၼ်ၼႂ်းပီႈၼွင်ႉတႆးၶႃႈ ၵႂႃႇၵွၼ်ႇၼႆႉၼေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ မႂ်ႇသုင်ၶႃႈ။